ၶဝ်ၵေႃႈၸင်ႇဝႃႈ ပေႃးယွမ်းၵၢၼ်ႉယဝ်ႉၼႆၵေႃႈ ၵိၼ်ယႃႈယႃလုင်းလၢမ်ၼႆႉ ႁူၺ်ႇလႄႈ ဝႃႈၼႆၵေႃႈ တေပဵၼ်ၵၢၼ်ယွမ်းႁပ်ႉတီႈမူႇၸုမ်းႁဝ်း။ လုင်းၵေႃႉၼႆႉႁၢမ်ႈယူႇဝႃႈ ယႃႇပေၵိၼ်လႃႈလႃႈ။ ၽူႈၸၢႆးၵေႃႉၼၼ်ႉၵေႃႈ ဢမ်ႇယုမ်ႇ တၢပ်ႇၵမ်းလဵဝ်ႁေယဝ်ႉ။ ယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇလႆႈလၢတ်ႈတီႈပေႃႈမႄႈမၼ်းၼၼ်ႉဝႃႈ ပေႃးႁဝ်းၼႆႉ ၶပ်းၶိုင်ၸိူဝ်းၼႆႉသေၵွၼ်ႇၶႃႈ။ မႃးၶႃႈၺႃးယႃႈယႃၼႆၵေႃႈ ၵမ်းၼိုင်ႈတေႁၢႆယူႇၶႃႈ။ ယႃႈယႃၶႃႈႁၢႆယဝ်ႉၼႆ ၶႃႈတေၶပ်းၶိုင်ၵူၺ်းၶဝ်ဝႆႉ။ ၼၼ်ႉ ပေႃႈလုင်းၼႆႉၵေႃႈ ၸင်ႇလၢတ်ႈတီႈမူႇၸုမ်းၶဝ်ၸိူဝ်းၼႆႉဝႃႈ ႁဝ်းၵူၼ်းၸၢႆးဢူၵ်းသၢမ်သွၵ်ႇ ႁဝ်းတေဢမ်ႇႁၵ်းတူဝ်ၵူဝ်တၢႆၼေႃႈ။ ႁဝ်းတေၵႂႃႇၵူမ်ႈႁူဝ်တေႃႇမူႇၸုမ်းၶဝ်သေ ပုမ်ဝၢၼ်ႇၼႂ်းယႃႈႁဝ်းလႄႈ လီဢၢႆယွၼ်ႉႁဝ်းၼႆတႄႉ ၸုမ်းႁဝ်းတိုၼ်းတေဢမ်ႇႁဵတ်းလႃးလႃး။ သမ်ႉမႃးတေတၢႆၼႆၵေႃႈ ပၼ်တၢႆၵႂႃႇၸိူင်ႉၼႆႁေယဝ်ႉဢႃႈ။ ယၢမ်းၼၼ်ႉ ၶဝ်ၸိူဝ်းၼႆႉၵေႃႈ ၸင်ႇလၢတ်ႈဝႃႈ တိုၼ်းတေဢမ်ႇၵျေႃႉ တိုၼ်းတေတေႃႇသူႈၵႂႃႇၸွမ်းၵၼ် တင်းသဵင်ႈတင်းမူတ်းၼႆယူႇယဝ်ႉ။ မိူဝ်ႈယၢမ်းၼင်ႇၼၼ် ၶိင်းၵျႃႇပၢၼ်ႇၼႆႉၵေႃႈ ႁၼ်သၢႆငၢႆမၼ်းၼၼ်ႉ ပေႃးၶႂ်ႈၶႅမ်ႉယဝ်ႉလႄႈ လၢတ်ႈၶိုၼ်ႈမႃးဝႃႈ ပေႃးၵဝ်တဵၵ်းတဵင်ၶဝ်ၼႃႇ ဢႃးလႃးတႄႉ ၶဝ်တေလုၵ်ႉၽိုၼ်ႉၵဝ်ၼႆ။ ၶိင်းၵေႃႉတိုဝ်းၵုပ်ႉၼႆႉၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ၸႂ်ႈယဝ်ႉၶႃႈ ပေႃးဝႃႈႁဝ်းတဵၵ်းတဵင်ၶဝ်ၼႃႇ ဢႃးလႃး ပေႃးတေႃႇသူႈၵၼ်မႃးတႄႉတႄႉၼႆတႄႉ ႁဝ်းလႅပ်ႈတေဢမ်ႇပေႉၶဝ်လႆႈၼင်ႇၵဝ်ႇၶႃႈၼႃႇ။ ႁဝ်းတိုၼ်းထုၵ်ႇလီႁႃလွၵ်းလၢႆးမၼ်းယူႇၶႃႈ ယွၼ်ႉၼႆၶႃႈဝႃႈတႄႉ။ ဢိူဝ်ႈ ၸႂ်ႈ ဢၼ်သူလၢတ်ႈမႃးၼႆႉ မႅၼ်ႈတႄႉၼႆ။ ၶိင်းမုၼ်ၸဝ်ႈၵေႃႉတိုဝ်းၵုပ်ႉၼၼ်ႉၵေႃႈ ၸင်ႇလႆႈမႃးလၢတ်ႈတီႈမူႇၸုမ်းၶဝ်ၸိူဝ်းၼႆႉဝႃႈ ႁဝ်းပဵၼ်မုၼ်ၸဝ်ႈၵေႃႉၼိုင်ႈ ႁဝ်းၵေႃႈဢမ်ႇၶႂ်ႈႁႃႁႅမ်ၵူၼ်းတၢႆၼင်ႇၵဝ်ႇ။ မိူဝ်ႈလႂ်မိူဝ်ႈၸုမ်းၸဝ်ႈလၢႆးၶဝ် ႁွတ်ႈမႃးထိုင်တီႈၼႆႈယဝ်ႉၼႆၵေႃႈ ႁဝ်းၶႃႈမႃးၸၢမ်းလၢႆးၵၼ်တူၺ်းဢေႃႈ။ ပေႃးဝႃႈသူဢွင်ႇပေႉၼႆၵေႃႈ ႁဝ်းတေပွႆႇမူႇၸုမ်းသူဢွၵ်ႇၵႂႃႇ။ ဝႃႈသူသုမ်းၵၼ်ႉၼႆၵေႃႈ သူတိုၼ်းတေလႆႈႁဵတ်းၸွမ်းၼင်ႇၶေႃႈၵႂၢမ်းမၼ်ႈၵႅၼ်ႇႁဝ်းဝႆႉ တေလႆႈၶဝ်ႈႁူမ်ႈၸွမ်းမူႇၸုမ်းႁဝ်းၼၼ်ႉၼႃႇၼႃႇ။ ယၢမ်းၼၼ်ႉ ၶဝ်ၵေႃႈၸင်ႇလၢတ်ႈဝႃႈ လွင်ႈၶဝ်လၢတ်ႈမႃးၼႆႉၵေႃႈ လႅပ်ႈတေပဵၼ်ၽွၼ်းလီတွၼ်ႈတႃႇႁဝ်းယူႇ။ ႁဝ်းတေဢဝ်တူဝ်လွတ်ႈလႆႈၼၼ်ႉ ႁဝ်းၵေႃႈလႆႈတေႃႇသူႈၶဝ်တူၺ်းၵႂႃႇ။ ႁဝ်းတေတေႃႇသူႈသေဢွၵ်ႇၵႂႃႇၸိူင်ႉၼႆတႄႉ ပဵၼ်ၵၢၼ်မၼ်း ၸၢမ်းလၢႆးၵၼ်ၼၼ်ႉၶဝ်သေ ႁဝ်းၵေႃႈတေပေႉၶဝ်လႆႈယူႇၼႃႇ။ ၸႂ်ႈယဝ်ႉၶႃႈ ဢၼ်ပေႃႈလုင်းလၢတ်ႈၼၼ်ႉ မႅၼ်ႈတႄႉၶႃႈဢေႃႈ။ ၵူၺ်းၵႃႈ မူႇၸုမ်းၶဝ်ဢမ်ႇမီးသဵတ်ႈၸႃႇ ပေႃးဝႃႈႁဝ်းဢွင်ႇပေႉၵႂႃႇယဝ်ႉ ၸွင်ႇၶဝ်တေႁဵတ်းၸွမ်းၼင်ႇၵႂၢမ်းဢၼ်ၶဝ်လၢတ်ႈၼၼ်ႉၶႃႈ ဢမ်ႇႁူႉၼေႃႈ။ သင်ဝႃႈႁဝ်းတေဢမ်ႇၸၢမ်းလၢႆးၵၼ်တင်းၶဝ်ၼႆၵေႃႈ ႁဝ်းတိုၼ်းတေလႆႈတေႃႇသူႈၵၼ်တင်းၶဝ်ယူႇယဝ်ႉ။ ႁဝ်းၵေႃႈၸၢမ်းလၢႆးတင်းၶဝ်တူၺ်းယဝ်ႉၼႃႇ။ ၸႂ်ႈယဝ်ႉဝႃႈ သင်ဝႃႈၶဝ်ဢမ်ႇႁဵတ်းၸွမ်းၼင်ႇၶေႃႈၵႂၢမ်းဢၼ်ၶဝ်လၢတ်ႈၼႆၵေႃႈ ႁဝ်းၵေႃႈတၢပ်ႇၵွၵ်းႁူဝ်ၶဝ် ပိၼ်ႈတႃႁၢႆဢဝ်လႅၼ်ႈဢွၵ်ႇၵႂႃႇၶႃႈၼႃႇ ၸၢင်ႈတေယၢပ်ႇသင်။ ပေႃႈလုင်းၼႆႉၵေႃႈ ၸင်ႇလၢတ်ႈဝႃႈ ပေႃးၸိူင်ႉၼၼ်ၵေႃႈ ႁဝ်းမႃးၸၢမ်းလၢႆးၵၼ်ဢဝ် ပေႃးၼႆၵေႃႈ ၼင်ႇႁိုဝ်တေဢမ်ႇလႆႈလိူတ်ႈတူၵ်းယၢင်ဢွၵ်ႇၼၼ်ႉ ဝူၼ်ႉဝႃႈ မူႇၸုမ်းသူတေႁဵတ်းၸွမ်းၼင်ႇၵႂၢမ်းဢၼ်သူလၢတ်ႈဝႆႉၼၼ်ႉ။ ပေႃႈလုင်းၵေႃႉၼႆႉၵေႃႈ ၸင်ႇလၢတ်ႈဝႃႈ ပေႃးၸိူင်ႉၼၼ်ၵေႃႈ ႁဝ်းတေၵေႃႈၸၢမ်းတူၺ်းၵူၺ်း လၢႆးၶဝ်ၼႆႉ ပဵၼ်ႁိုဝ် လၢႆးၵျႃႇပၢၼ်ႇၼႆႉ လၢႆးတႆးႁဝ်းၼႆႉ။ ၶဝ်တင်းသွင်ၵေႃႉၼႆႉၵေႃႈ ၸင်ႇလႆႈမႃးၸၢမ်းလၢႆးၵၼ်ယူႇယဝ်ႉ။ ၸၢႆးၸိူင်းမၼ်း ၸင်ႇလႆႈတူၺ်းၽၢႆႇၽူႈၶဵၼ်ၼၼ်ႉသေ လၢတ်ႈၶိုၼ်ႈမႃးဝႃႈ ၶိင်းၵျႃႇပၢၼ်ႇၵေႃႉၼႆႉ တူၺ်းၶဝ်ၼႆႉတႄႉ လႅပ်ႈတေၽိုၵ်းမႃး ပဵၼ်ႁႅင်းတၢင်းၼႂ်းၶဝ် လႅပ်ႈၼမ်ၼႃႇ သမ်ႉပေႃးၵႅၼ်ႇၶႅင်ဝႆႉတႄႉလူးမေႃႈ။ ဢမ်ႇႁဵတ်းလီလီလႆႈ သုမ်းၵၢၼ်ႉတႄႉၼႆႉ တေဢဝ်ပေႉၶဝ်ၼႆၼၼ်ႉ ဢမ်ႇၸႂ်ႈလွင်ႈငၢႆႈငၢႆႈၵူၺ်းၼႃႇ။ ၸိူင်းမၼ်း ၸင်ႇလႆႈႁႂ်ႈၽူႈၸၢႆးၵေႃႉၶဝ်ၵဵတ်ႉၶဵၼ်ၼၼ်ႉ ၼဵတ်ႈဢွၼ်တူဝ်ဢွၵ်ႇမႃး ယႃႇပေတေႃႇသူႈယဝ်ႉၼႆယူႇ။ ဝႃႈမၼ်းတွႆႇၽူႈၸၢႆးၵေႃႉၼႆႉၵေႃႈ ဢမ်ႇပဵၼ်သင်သေ ႁႅင်းသူၼႆႉ မီးၶႃႈၼႆႉၼိုင်ႈၵူၺ်းႁႃႉ ၼႆၵေႃႈဢိူဝ်ႈ။ ယၢမ်းၼၼ်ႉ ၵူၼ်းၽၢႆႇၸၢႆးၸိူင်းမၼ်းၶဝ်ၵေႃႈ ပဵၼ်ဢၼ်သုမ်းၵၢၼ်ႉၵႂႃႇ ၽၢႆႇၵျႃႇပၢၼ်ႇၶဝ်ၼႆႉၵေႃႉၼိုင်ႈယူႇယဝ်ႉ။ မီးၽႂ်လႂ်ႁတ်းမႃးတႃႉၵဝ်ထႅင်ႈလႃႇ ဢေႈ ၵမ်းၼႆႉ။ မိူဝ်ႈယၢမ်းၼင်ႇၼၼ် ၸၢႆးၸိူင်းမၼ်းၵေႃႈ ၸင်ႇလႆႈလၢတ်ႈတီႈမေးမၼ်းဝႃႈ ၸွႆႈၵႂႃႇသပ်းလႅင်းၼႄ ၽူႈဢၼ်တေၶဝ်ႈၵဵတ်ႉၶဵၼ်ၼၼ်ႉ ၵမ်းၼိုင်ႈလူး။ ၸွမ်းတူဝ်ၸွမ်းၶိင်းၶဝ်ၼၼ်ႉ တႃမိုဝ်းလႄႈတိၼ်ၼႆႉ ဢဝ်ဢမ်ႇလႆႈလႃးလႃး။ ဢၼ်တီႈလွင်ႈယႂ်ႇမၼ်းတႄႉ မီးၵၢၼ်ႈၶေႃးၶဝ်လႄႈ တင်းၶွပ်ႇၶႅၼ်ၶဝ်လႄႈ တႂ်ႈတဵင်ႇႁႄႉၶဝ်ၼၼ်ႉၵူၺ်း။ ၶပ်းၶိုင်တီႈယၢမ်ႈၶဝ်ၼၼ်ႉ တိုၼ်းဢွင်ႇပေႉၼႄႉၼွၼ်း ဢမ်ႇႁၢင်ႉ လၢတ်ႈၼႄၶဝ်ဢီႈလူး။ ယၢမ်းၼၼ်ႉ မေးၸၢႆးၸိူင်းမၼ်းၵေႃႈ ၸင်ႇလႆႈမႃးလၢတ်ႈတီႈၽူႈၸၢႆးၵေႃႉဢၼ်တေၶဝ်ႈတေႃႇသူႈၼၼ်ႉယူႇယဝ်ႉ။ ဢေႃႈ ပေႃးၸိူင်ႉၼၼ်ၵေႃႈ မႃး ၵဝ်တေၵႂႃႇၶပ်းၶိုင်ဝႆႉ ဢၢႆႈၼႆႉ ပဵၼ်ႁိုဝ်မႃး။ ယၢမ်းၼၼ်ႉ ၽူႈၸၢႆးၵေႃႉၼႆႉၵေႃႈ ၸင်ႇလႆႈမႃးတႃႉၸၢမ်းလၢႆးၶိင်းၵျႃႇပၢၼ်ႇၼႆႉယူႇယဝ်ႉ။ မိူဝ်ႈယၢမ်းၼင်ႇၼၼ် ၶဝ်တင်းသွင်ၵေႃႈ ၸင်ႇလႆႈတေႃႇသူႈမၢင်ႁူဝ်ၵၼ်ၼင်ႇၵဝ်ႇ။ ၼႂ်းၶၢဝ်းယၢမ်းၼၼ်ႉ ၶိင်းၵျႃႇပၢၼ်ႇၵေႃႉၼႆႉၵေႃႈ ဢမ်ႇဢဝ်ပေႉလႆႈ ၽူႈၸၢႆးၵေႃႉဢၼ်ၸၢႆးၸိူင်းမၼ်းသင်ႇသွၼ်မႃးၼၼ်ႉ လူမ်ႉၶုပ်ႉၶဝ်ႇလူင်းၵႂႃႇၼၼ်ႉယဝ်ႉ။ ယၢမ်းၼၼ်ႉ မၼ်းၵေႃႈ ၸင်ႇလႆႈပိၼ်ႈတၢင်ႇႁၢႆလူင်းၵႂႃႇ။ ႁိူဝ်ႉ မၼ်းလူဝ်ႇပဵၼ်ၼႆၵႂႃႇ။ ယၢမ်းၼၼ်ႉ ၶိင်းၵျႃႇပၢၼ်ႇၼႆႉၵေႃႈ ၵူဝ်တၢႆသေ လၢတ်ႈဝႃႈ ႁဝ်းယွမ်းသုမ်းယဝ်ႉ ႁဝ်းယွမ်းသုမ်းယဝ်ႉ။ ႁဵတ်းၼၼ်သေ မၼ်းၵေႃႈ ၸင်ႇလႆႈၵၢၼ်းထူၵၢၼ်းထႃ ဢွၵ်ႇၵႂႃႇ ႁဵတ်းၼၼ်ႁေယဝ်ႉ။ တီႈတႄႉ သူၼႆႉၵေႃႈ ႁူႉယူႇၼႆဝႃႈ တီႈယၢမ်ႈပိူၼ်ႈမီးတီႈလႂ်ၼႆဝႃႈ ၵတ်ႉၶႅၼ်ႇတႄႉၼႆ သူၼႆႉ။ ႁဝ်းဝႃႈတႄႉ ပေႃးလုၵ်ႈၼွင်ႉသူပဵၼ်ၼႆၵေႃႈ လႆႈပွၵ်ႈမိူဝ်းမိူင်းၵျႃႇပၢၼ်ႇသူပုၼ်ႉႁေလႃႈ။ ၶိင်းၵျႃႇပၢၼ်ႇၼႆႉၵေႃႈ ၸင်ႇလႆႈႁႂ်ႈလုၵ်ႈၼွင်ႉမၼ်းၵေႃႉ ပဵၼ်ၽူႈယိင်းၼႆႉ ၶိုၼ်ႈမႃးတေႃႇသူႈၼႆယူႇယဝ်ႉ။ ႁႂ်ႈၶဝ်ႁၼ်လၢႆးၵျႃႇပၢၼ်ႇႁဝ်းႁေဢိတ်းၼိုင်ႈလူး။ လၢႆးၶႃႈ ၶႃႈပဵၼ်ၽူႈယိင်းၼႆႉ လၢႆးၵျႃႇပၢၼ်ႇ ပီႈၼွင်ႉတႆးၶဝ် ၵႆႉတူၺ်းယႂ်ႇၸိူင်ႉၶႃႈၼႆၶႃႈၼႃႇ။ မၼ်းၼၢင်းၵေႃႈ မႃးထွတ်ႇသိူဝ်ႈၶူင်းဢွၵ်ႇႁေၼႆဢေႃႈၼေႃႈ။ ဢႃးလူဝ်း ၶႂ်ႈလဝ်းလီဝႆႉတႄႉၵေႃႈဢႃႈ။ တီႈပေႃႈလုင်းၵေႃႉၼႆႉ ဢိုတ်းၼမ်ႉလၢႆးႁေၼႃႇၼေႃႈ။